ၵေႃႈ ပေႃးပဵၼ်ၵူၼ်းပုတ်ႉထၽႃႇသႃႇ ၵူႈတီႈၵူႈတူင်ႇၵူႈမိူင်း ၽွမ်ႉၵၼ်ထၢပ်ႈတႃႇၼ သီႇလ ၽႃႇဝၼႃႇ ပီၶမ်ႈဝၼ်းၵႃႈ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ပွႆးတၢင်ႇတီႈ ၵူႈလွင်ႈလွင်ႈဝႃႈ သေလႄႈ ဢဝ်လုၵ်ႈလၢင်းၵၢင်ထဝ်ႈ ၶဝ်ႈထမ်းသႃႇသၼႃႇ ပီၶမ်ႈဝၼ်းၵႃႈ တူၺ်းလူၶၢမ်ႇသၢင်ႈၶၢမ်ႇလွင်ႈၸွၵ်း ၸိင်ႇၶမ်းၶဝ်ၸဝ်ႈၵေႃႈ လိူင်ႈၼႆႉၼႃႇ။ သင်ၵွႆႈၽွမ်ႉၵၼ်ၼႃႇ ၵူႈၵေႃႉၵူႈၵူၼ်းၶႃႈ ၸေႇတၼႃႇႁင်းပေႃးမႂ်ႇသိူင်ႇႁိူင်း သေလႄႈ ဢွၼ်ၽွမ်ႉၵၼ်တၢင်ႇတီႈၵေႃႈၼေႃႈ ၸီႉၸူးယိုဝ်းမိူဝ်ႈပွင်ႇလိုမ်း ၸိုင်သိၵျႃး ၸင်ႇဝႃႈပဵၼ်ၼႆ ၶႂ်ႈဢဝ်ၶၢဝ်းၶိုင်ႈၶၢဝ်းၶီႈလိူၼ်သီႇဝႃႈ ၵူႈတီႈၵူႈတိူင်းၵူႈမိူင်းၵူႈဢိူင်ႇ ဢိူင်ႇၽႂ်ၵေႃႈယင်းၵႅၼ်ႇသႅၼ် ၽွမ်ႉၵၼ်ၵူႈဝၼ်းၵႃႈ သေထပ်းတၢင်းလူႉသူ သူယွၼ်းထိုင်ၼႆၼႃႇ။ သင်ဝႃႈၵမ်းၼႆႉ လိူၼ်ႁႃႈ ထွမ်ႇၵွၼ်ႇၺႃႇတိပီႈၼွင်ႉ တင်းသဵင်ႈၼေႃႈ ၵဝ်ၶႃႈၵျၢမ်ႇၵႂႃႇဢဝ်လိၼ်ၶွၼ်ႈဢိုၼ်ယဝ်ႉ တေလၢတ်ႈၼႄလွင်ႈၶိူဝ်းၽဵင်ႇထုင်ႉ ယႃႇပေလိုမ်း။ သင်ဝႃႈပေႃးထိုင်လိူၼ်ႁႃႈမႃးၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈ ၸဝ်ႈဢိၵ်ႇၶႃႈ ၼၢႆးဢိၵ်ႇပႃႈ တင်းသဵင်ႈဝႃႈ ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းလူထိုင်ဝတ်ႉမႃး ၶိင်ႇပွႆးသွၼ်းၼမ်ႉ ယၢမ်းၵၼ်ယဝ်ႉၼႃႇ။ သင်ဝႃႈမႅၼ်ႈၵေႃႈ မႅၼ်ႈမိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႂ်တီႈလင်ၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းၼႃႇသၼ်ႇ ဢၼ်ၼႆႉဝႆႉႁႂ်ႈမၼ်းၼႃႇ တူဝ်မူတ်းတူဝ်မႅင်း။ ၸင်ႇဝႃႈဝႆႉႁႂ်ႈသၢဝ်မၢဝ်ႇၶဝ်ႈၼုမ်ႇ ပဵၼ်ဢုမ်ၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလႄႈ ၵိုတ်းၸဝ်ႈယွမ်းၵျၢင်ႉ ၽွမ်ႉၶိူင်ႈတၢင်းလူႇသူ သူယွၼ်းၶိုၼ်ႈမိူဝ်းၵၼ် တေႃႇၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းၼႃႈၵဵဝ်ႇလွင်ႈတၢင်းလီၼႆၼေႃႈ။ သင်ဝႃႈပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵွႆထူး သင်ဝႃႈၼႆၵေႃႈ တူၺ်းလူႁဵတ်းဢွၼ်ၵၼ်ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ပၢင်ၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈ ႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်းၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ်ႁူၵ်းမႃး ၸဝ်ႈပဵၼ်ၸဝ်ႈသူၶဝ်ႈမႃးထွင်ႇ တီႈၶႆႈဢဝ်တူၺ်းလူဢွၼ်ႇ ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး ၸင်ႇဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်ထမ်ႇမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ်ၵျၢပ်ႈၵူဝ်ၵဵဝ်ႇၵူႈဢိူင်ႇ ၽယႃးသဝ်းလပ်းသဝ်းလၢႆးၼႆၼေႃႈ။ သင်ဝႃႈလိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉတင်းသဵင်ႈ လီလႆႈမႃးၵွင်ႉမႃးၵၢႆႇမိူင်း တီႈႁဝ်းသၢင်ႈသဝ်းၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သတ်ႉထမ်ႇမ ၽြႃးၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ဢိူင်ႇပိူင်သႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇၸႂ်ပေႉတႂ်ႈမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင် ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႈ ၶဝ်မိူဝ်ႈၶိင်ႇ ၶိင်ႇလိူၼ် 6 သင်ဝႃႈ ပေႃးထိုင်ၶၢဝ်းၶိင်ႇလိူၼ် 7 မႃး ၵႂၢမ်းငၢႆႈငၢႆႈၼင်ႇၵဝ်ႇ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ် ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢတ်ႈၼႃႈငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႉ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပေႃးပၢႆးၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း သင်ဝႃႈၼႆ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၼႆၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ။ ၸမ်တီႈၶႂ်ႈပဵၼ်ၶၼ် ပဵၼ်ၶၼ် သမ်ႉပႂ်ႉထွမ်ႇၵွၼ်ႇ ပဵၼ်တူဝ်ၶူင်တူဝ်ႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 8 မႃး ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ဢဝ်ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ သင်ဝႃႈ ပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ သင်ဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၵႂၢင်ႈ တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ င ဝႃႈငိုၼ်း၊ ႁ ဝၼ်းၶိုၼ်း ယႃႇၶၢၼ်ႉ။ င ဝႃႈငိုၼ်း၊ ႁဝ်းတိုၼ်းလူဝ်ႇမေႃၸၢႆး။ င ဝႃႈငိုၼ်း၊ ႁွမ်ၼမ်ႉၵိုၼ်းၸင်ႇမၢၵ်ႈ။ င ဝႃႈငိုၼ်း၊ ၽႂ်မီးၵေႃႈတိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်းၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ၵူႈၸဝ်ႈၵူႈပႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇရီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေလႄႈ မၵ်ႉႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉ လွင်ႈတၢင်းႁၢင်ႈလီ ၼွင်ႉပဵၼ်ၸိူင်ႉၼင်ႇ ပီႈၶႂ်ႈလၢတ်ႈၼႄၼွင်ႉၼၼ်ႉ မီးၸိူင်ႉၼႆၼႆပီႈ။ ၼွင်ႉဢိူၺ်း လွင်ႈတၢင်းႁၢင်ႈလီ ၽၢင်လီမီးငဝ်း မိူင်းႁဝ်းၵုၼ်ၵၢင် ႁၢင်ႈလွႆပွတ်းၸၢၼ်း ၼႆႉမီးဝႆႉတင်းၸိုဝ်ႈတင်းသဵင်။ ပိူၼ်ႈဝႃႈ မႃႇယႃႇၵိင်ႇၼႆႉ မႃးတီႈသမူလႃး တေႃႇလႄႈဝႃႈ ၸိင်ႇသုမ်ႇၽိဝ်လူင် ပွႆႇၵၢင်ၸိုင်ႈၸုၼ်ၵဵင်ႇ။ သဵင်သတၢင်ႇႁၢင်ႈၵႂႃႇဝႆႉ ၸပ်းသမ်ႇပူႇၽႅၼ်ႇ ၸုၼ်ၸိုင်ႈလိုမ်းလၢင်း။ တေႃႈၼႆႉ ယင်းသမ်ႉမီးၵွၼ်ႇ ႁိုဝ်ႁွၼ်ႇဝႃႈ တင်းယဝ်ႉ ၶဝ်ၸႃႉၸိူဝ်းၼၼ်ႉ ယင်းပႆႇပိူင်ႇၵႃႈ။ ပႃးထႅင်ႈသူလူႉၼွတ်ႈမႃး ယွတ်ႈယမ်ဝႆႉတမ်ႇ ၶႅၵ်ႇၵမ်ႇၽႃႇ ပၼ်ပိူၼ်ႈတူၺ်းႁၼ်ၼႆလႄႈ။ သဵၼ်ႈတီႈတၢင်းလၢတ်ႈတၢင်းၵႂႃႇ တူၺ်းသႃႇတႃဢွၼ်ႇ မႃးႁွၼ်ႇတွၼ်ႈယၢမ်းၸႅင်ႈ ပေႃးထႅင်ႈမႃး မႂ်ႇလႂ်ၵေႃႈပေႃးဢၼ် ႁၼ်ယဝ်ႉယင်းၶႅၼ်ႇထႅင်ႈယိင်း ယုၵ်ႉၶိုၼ်ႈမႃးၵၢပ်ႈပၢၼ်ဝၢၼ်ႈမိူင်း ၸိုင်ႈတိူင်းဢိူင်ႇလိုမ်းတႆး။ ပွႆႇႁၢင်ႈတၢင်း တိူဝ်းႁၢင်ႈတၢင်းၵဝ်ႇ ပေႃးႁၢင်ႈတၵ်းယၢႆႈ ဢမ်ႇငၢႆႈတၢင်းႁၢင်ႈလီၼႆ ႁဝ်းဝႆႉပၼ် ၼွင်ႉၽွင်ႈ ၵီႇၼိူဝ်ငိုၼ်းၶိူဝ်းၶႆႈ။ တႆးၸႅတ်ႈတႆးသၢင်ႈ ၵႂၢင်ႇသၢင်ႈသလၢင် ၶဝ်ႈၼႂ်းပိုၼ်ႉၵမ်ႇၽႃႇ လူင်းၼႂ်းတၢင်းပုၼ်ႉတႄႉၼေႃႈ။ မိူဝ်ႈယုမ်ႉၵေႃႈလီႁၵ်ႉ ၵေႃႈယၵ်ႉၵွႆႈမႃး ထုၵ်ႇတႃတူၺ်း မူၺ်ႉၵဝ်ႈၵေႇသႃႇတႃႇၼႃႇမၼ်း ဢုၼ်ႇၼေႃႈၼႄႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ၵူမ်ႈၶွမ်ႈၼွမ်းဝႆႈလႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈလႄႈ တၢင်းလႅင်းၶွင်ယူႇထုပ်ႉပၢၼ်ၵဝ်ႇ တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လႆႈသျႄးပၼ်ၵူႈမိူဝ်ႈၵူႈဝၼ်း ၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းငိၼ်းသေလႄႈ သျႄးပၼ်ၵူႈမိူဝ်ႈၵူႈဝၼ်း ၸွမ်းတိတ်းတၢမ်းၵၼ် တၢင်းယူႇထုပ်ႉပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com ပႃးၼေႃႈ။ ထိုင်ၶိင်ႇၼႃႈလီၵွင်မွင်းယၢမ်းႁဝ်းၶႃႈ ဝၼ်းၸၼေႇ ဝၼ်းသဝ် ၼင်ႇၼႆ ၵေႃႈတေလႆႈမႃးထွမ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးၵဝ်ႇၵဝ်ႇ ၸွမ်းၵၼ်ၶႃႈ။ တေလႆႈယိၼ်းသဵင်တရေႃး လွင်ႈႁႆႈလွင်ႈတိုင်ႈ လွင်ႈမူၼ်ႈတူၼ်ႈၸႂ် ၵဵဝ်ႇလူၺ်ႈလွင်ႈပၢၼ်ၵဝ်ႇ ၶွင်ၸိူဝ်ႉၶိူဝ်းတႆးႁဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် ထီႉ 29 လိူၼ်ပီႈၼွင်ႉတႆး မိူင်းထႆးလႄႈမိူင်းတႆး ၽဵင်ႇပဵင်းၵၼ်ယဝ်ႉၶႃႈ။ ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 12 ၶမ်ႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႆႈပၢတ်ႈလႆႈၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂႆႇတႆး မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆးလႆႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈ 8 ႁူၺ်ႈလဵဝ်သွင်ႁူၺ်ႈ 8 ပထမ တုတိယ ၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃး ပေႃးပဵၼ်လိူၼ် 8 ၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဝၼ်း 8 ၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ဢႃႇၼႃႇၶွင်လိူၼ်မူၼ်း ပေႉၵူႈသမ်ႇၵူႈလွင်ႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵဵဝ်ႇၸႃးပွင်ၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ႁူပ်ႉထူပ်းထိုၵ်ႇ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ဢႃႇၼႃႇထိုင်လႆႈပေႉဝၼ်း 8 မိူၼ်ၼင်ႇဝၼ်းဢင်းၵႃးတီႈၼိုင်ႈၼႆႉ ပဵၼ်ဝၼ်းၶဝ်ႈဝႃႇ ၸိူဝ်းၸႃႉႁဝ်းၶႃႈ ပဵၼ်တၵႃႇပုတ်ႉထပရိသၢတ်ႈ တေလႆႈႁွပ်ႇဢဝ်လုၵ်ႈၸုင်ဢဝ်လၢၼ် တွႆႇၶႅၼ်ၵေႃႉႁၵ်ႉၵေႃႉတမ်ၸႂ် တင်းၽူဝ်တင်းမေး လုၵ်ႈလၢင်းၼၢင်းမေး တေပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူႇၵုသူဝ်ႇ ၵႂႃႇၶဝ်ႈဝႃႇၵၼ် ၸွမ်းၵၢၼ်ၸွမ်းၵျွင်း တီႈႁဝ်းလႆႈပဵၼ်ၸဝ်ႈတၵႃႇ ၵူၺ်းၼႃႇဝႃႈ ဝၼ်းလိူၼ်မူၼ်းဝၼ်းၶဝ်ႈဝႃႇ တီႈၶၢဝ်းပေႃႈၸေးလေးပၢၼ်ၵဝ်ႇ ဢမ်ႇၶႂ်ႈလႆႈၵၢတ်ႇလႆႈၵျႃႉၵေႃႈတႃႉ ပီႈၼွင်ႉႁဝ်းၶႃႈ တေလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ဢဝ်ၾႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းလိူၼ်ပႅတ်ႇမူၼ်း တုတိယ ၼႂ်းဝၼ်းဢၢင်ႇၵႃႇတီႈ 1 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ လႆႈလိုဝ်ႈမိူဝ်ႈၽုၵ်ႈမိူဝ်ႈႁိုဝ်းၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃး ၵူမ်ႈတၼ်းၶိုတ်းပိူၼ်ႈမွင်တီႈၵႂႃႇ ဢမ်ႇတၼ်းၶိုတ်းၵေႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ။ ႁဝ်းၵေႃႈဢဝ်မၢႆၽူင်း ၽၢၵ်ႇဝႆႉတီႈႁဝ်းၶႃႈၵႂႃႇပုၵ်ႈၸေႃႇ။ ပေႃးၸိူင်ႉၼင်ႇဝႃႈ တပႄးတပၢၼ်းလႆႈၽိတ်ႈပၢင်း မိူဝ်းဝႆႈပၼ်ယဝ်ႉ ပိူၼ်ႈၵေႃႈတေတွႆႇသၢႆမၢႆၽူင်း ၽိတ်ႈမွင်လၢတ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တပႄးမႃးသူင်ႇပၼ်ယဝ်ႉၶႃႈ။ ႁဝ်းၵေႃႈတေလႆႈပုၵ်ႈၸေႃႇၵူဝ်းၵႂၢႆႇတႆႈၵၼ် ၼႂ်းဝၼ်းၶဝ်ႈဝႃႇ ဝၼ်းဢၢင်ႇၵႃႇတီႈ 1 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ယဝ်ႉၵေႃႈ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မိူဝ်ႈၼႆႉမၼ်းမူၺ်ႉလွင်ႈ ပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး မၼ်းၵႅၼ်ႇၵၼ်ဝႆႉၼႄႇ။ တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး မိူဝ်ႈၼႆႉ လွင်ႈၼႆႉ ႁႂ်ႈငိူင်ႉဝႄႈၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ၵႆႇမိူဝ်ႈၼႆႉ ငိူင်ႉဝႄႈၶႃႈ။ မိူဝ်ႈၼႆႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵူၺ်းၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ တႄႇၸႃႉႁဵတ်းဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ပဵၼ်ဢၼ်ၶိုၵ်ႉၶႅမ်ႉမျၢတ်ႈလီတွၼ်းၼႃႇ။ ၸိူဝ်းၸႃႉပဵၼ်ၽူႈမီးပိင်ႇၺႃႇၺၢၼ်ႇၼႃႈၵၢၼ် ၵဵဝ်ႇလူၺ်ႈလွင်ႈႁဵတ်းၵွင်ဝႃႈ ႁဵတ်းၵုပ်းဝႃႈ ႁဵတ်းပဵတ်းႁဵတ်းၵူၺ်ဝႃႈ ႁဵတ်းပေႇဝႃႈ ၸႃႉၸိူဝ်းၼႆႉ ပဵၼ်ပေႇပဵၼ်ၶႂၢႆး ၸႃႉၸိူဝ်းၼႆႉ တႄႇၸႃႉတႃႁၵ်ႉလီၼႃႇၶႃႈ။ မၼ်းတေႁဵတ်းႁႂ်ႈပဵၼ်ပုၼ်ႈၽွၼ်းလီ ႁဝ်းၵႂႃႇၶၢႆၵေႃႈၶၢႆလႆႈလီ ၶၢႆၶွင်ၶၢႆၵႃႉၶူဝ်းၵုၼ်ႇၵေႃႈၸဵဝ်းၶၢတ်ႇ ၵွင်မွင်းၵႂႃႇႁႆႈတီႈလႂ် ၵူၼ်းၵေႃႈၵူၼ်းၵိုၼ်း ၵူၼ်းၵေႃႈလႆႈမူၼ်ႈလႆႈပျေႃႇၵၼ် ၼၼ်ႉၼႃႇ တႄႇၸႃႉတႃမိူဝ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမၼ်ႈဝၼ်းၵိုမ်းပႃးထႅင်ႈ ပဵၼ်ဝၼ်းမင်ႇၵလႃႇ တႃႇသိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ် ငိူင်ႉဝႄႈၵေႃႈၵႆမဵဝ်းလဵဝ်ၶႃႈ။ လွင်ႈၽုၵ်ႇသွမ်ႈ ဢဝ်ယတ်းဢဝ်ဝႂ် မိူဝ်ႈၼႆႉၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ၽွၼ်းလီမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ လႆႈလီၼႃႇ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸူမ်းသိူဝ်းၸွမ်းပေႃႈလဵင်ႉမႄႈလဵင်ႉၼေႃႈ တေလႆႈသိုဝ်ႉသႅင်သိုဝ်ႉၶမ်းၵၼ်ဝႆႉၵေႃႈယဝ်ႉ တႄႇၸႃႉဢဝ်ငိုၼ်းႁွမ်သိမ်းဝႆႉၼႂ်းပၢၼ်ႇငိုၼ်းၵေႃႈယဝ်ႉ သိုဝ်ႉလူတ်ႉလႃးၵႃးၶီႇ သင်ႇၶေႇၵႃးယႂ်ႇၵေႃႈယဝ်ႉ လႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ ပဵၼ်ဢၼ်ၸူမ်းသိူဝ်းၸွမ်း မီးယဝ်ႉၵေႃႈႁႂ်ႈမီးထႅင်ႈ တၢင်းမၢၵ်ႈမီးလီ ပဵၼ်ၵတ်းယဵၼ် သိူဝ်းသႃႇယူႇလီ မၢၵ်ႈမီးပိတ်ႉၸေးငိုၼ်းၶမ်း ယႃႇပေလႆႈႁိူတ်ႇ ယႃႇပေလႆႈႁႅင်ႈ ၶႅၼ်းတေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ သႅင်ၾႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈထၢပ်ႇထႅင်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵၼ်သေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈသၢင်ႈပႃႇရမီႇဝႆႉ လႆႈၸၢမ်းၸေးၸိမ်ႇ ၵုသူဝ်ႇၽွၼ်းလီ ၸၢတ်ႈၼႆႉၸၢတ်ႈၼႃႈ ၽိင်ႈပဵင်းၵၼ်သေၵမ်းၶႃႈ။ ၵွပ်ႈပိူဝ်ႈႁဝ်းဝူၼ်ႉလီ ၵွပ်ႈပိူဝ်ႈႁဝ်းႁဵတ်းလီ ၵွပ်ႈပိူဝ်ႈႁဝ်းလၢတ်ႈလီ ပႃႇရမီႇတီႈလႆႈႁဵတ်းႁၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉဝႆႉ ႁဝ်းတၵ်းတေလႆႈၸၢမ်းတႄႉဢဝ်ၼႆၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေဢဝ်ၾႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းဢွၼ်တၢင်း တီႈတေၶဝ်ႈဝႃႇ မီးဝၼ်းၸၼေႇ ဝၼ်းသဝ် တီႈ 29 မိူဝ်ႈၼႆႉ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 31 ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တေဢမ်ႇႁႂ်ႈၵၢတ်ႇႁႂ်ႈၵျႃႉလႃႈလႃႈၼေႃႈ။ ဢမ်ႇဝႃႈယိင်းၸၢႆးလႂ် ၽူႈလႂ်ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ လေႃးၵုတ်ႉတရႃႇၵေႃႈယဝ်ႉ ပဵၼ်ၽွၼ်းလီၽွၼ်းၵျႃႉၼႆလႄႈ ႁႂ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၼႂ်းဝၼ်းဢင်ႇၵႃႇတီႈ 1 ၼႂ်းဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2566 ဝႃႇၼႆႉၶႃႈ။ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ဝၢင်းယႂ်ႇတၼ်းလႆႈၶႃႈ ၵႂႃႇပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မဵတ်ႉပုင်ႁၢင်ႈ ၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႅတ်ႇတၢင်းတူၵ်း ၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်ႈလူင်းဝဵင်းၵုမ်ၵၢမ်။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ၸႂ်ႈပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁဝ်းပုၵ်ႈၸေႃႇၵူဝ်းၵႂႆႇၼိုင်ႈၸုမ်း တေလႆႈတဵၼ်းသွင်လႅမ်ႈ လႅမ်ႈသထေးယူႇႁိူၼ်းၶမ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈဢဝ်ၸေးၽိူၵ်ႇၸေးမၢၼ်ႇႁေႃႇဝႆႉ၊ လႅမ်ႈမဵတ်ႉတႃႇပႃႇရမီႇ ၶႃႈႁဝ်းလႆႈဢဝ်ၸေးလိူင်ၸေးမၢၼ်ႇႁေႃႇဝႆႉ ၼိုင်ႈၵူပ်ႉၵူႈပုၵ်ႈၸေႃႇ တၢင်ႇပၢၼ်ႇၽိူၼ်ၶူး တီႈႁဝ်းတေလႆႈပုၵ်ႈၸေႃႇမႃးၵူဝ်းၵႂႆႇတႆႈ တီႈႁိူၼ်းတီႈယေးႁဝ်းၶႃႈ ပဵၼ်ဝတ်ႉထုငိုၼ်းယူႇ 109 ၶၼ် 8 ပျႃး၊ ၼိုင်ႈၸွႆႉ 9 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ။ ၽွၼ်းလီၵုသူဝ်ႇပႃႇရမီႇ ပီႈၸဵင်ႇငိုၼ်းၶမ်း ၼင်ႇႁိုဝ်တေဢမ်ႇႁိူတ်ႇတေဢမ်ႇႁႅင်ႈ ႁဝ်းၵေႃႈလူဝ်ႇမေႃထၢပ်ႈထႅင်ႈသေလႄႈ တႃႇတီႈတေတၢင်ႇပၢၼ်ႇၽိူၼ်ၶူး 109 ၶၼ် 8 ပျႃး ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ။ ၵွပ်ႈဢီႈသင် ၵွပ်ႈၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုလဵၼ်ႈၸိူင်ႉၼင်ႇႁိုဝ်ၵေႃႈလႆႈ တေသဵတ်ႈလဵၼ်ႈၵၼ်ၼႄႇ တေၶျႃႉတမ်းဝိုတ်ႉဝိုဝ်ႈ ဝႆႉၸွမ်းတီႈလႂ်ၵေႃႈလႆႈၼႄႇ ဢမ်ႇၸႂ်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼႆႉ မီးၵႃႇထႃႇတူဝ်တႅမ်ႈ မီးၵႃႇထႃႇတူဝ်ၵျုၵ်ႉတူဝ်မုၼ်း ဝႃႈၸႃႇၼမ်ႉၵႂၢမ်းသြႃႇသမႃး တီႈတေၵျုၵ်ႉတေမုၼ်းၵေႃႈ တေလႆႈၵျၢင်ႉၵမ်ၶဝ်ႈၵမ်ႇမထၢၼ်းသေလႄႈ ဝႃႈၸႃႇႁႂ်ႈမီးတၢင်းမဵတ်ႉတႃႇတဵမ်ထူၼ်ႈၸေးၸုင်ႇ ၸွင်ႇၵွႆတေၸႃႉၵျုၵ်ႉမုၼ်းလႆႈ။ ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီလိူၼ်တင်း 12 ႁူၺ်ႈ ၸွင်ႇၵွႆတေၸႃႉၵျုၵ်ႉမုၼ်းလႆႈ။ ပေႃးပဵၼ်ၵၢၼ်ၵႃႉၵၢၼ်ၶၢႆၶူဝ်းၵုၼ်ႇ ၸွင်ႇႁၼ်ၶႃႈ သိုဝ်ႉၼိုင်ႈထႅမ်သွင်ဢေႃႈ သိုဝ်ႉၼိုင်ႈထႅမ်ၼိုင်ႈၶႃႈ သိုဝ်ႉဢၼ်ၼၼ်ႉသဵတ်ႈဢၼ်ၼႆႉၶႃႈ လႃႇၶႃႇ ၵႃႈပၢၼ်ၼၼ်ႉ ပိူၼ်ႈၶျေႃႉၼႆႉၶႃႈ ဢွၵ်ႇဝႃႇၶျေႃႉၵႃႈၼႆႉၶႃႈ ၵၢင်ဝႃႇၶျေႃႉၵႃႈၼႆႉၶႃႈ ဢွၵ်ႇဝႃႇၵႃႈၼၼ်ႉၶႃႈ ၼၼ်ႉတႃဝုၼ်ႇပုၼ်ႈၽွၼ်းပဵၼ်ၶူဝ်းၵုၼ်ႇ။ ၵူၺ်းၼႃႇဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈၶဝ်ႈမုၼ်းၼမ်ႉၼူမ်း။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ လႄႈလႂ်ပၢတ်ႈလႂ် ပၢၼ်ပဵၼ်ၵူၼ်းႁဝ်း ႁဝ်းတေလႆႈၵိလိတ်ႉမူၼ်ႉမႄးၵႄႈၶႆသေလႄႈ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ၸွင်ႇတေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၵႂႃႇပုၵ်ႈၸေႃႇတီႈလႂ်ၵေႃႈ တူၺ်းႁႂ်ႈလီလီၶႃႈ။ ၼိုင်ႈၸုမ်းႁဝ်းၵေႃႈတေလႆႈ မၵ်ႉၶွၼ်မၵ်ႉႁၢၼ် လိူၼ်သီႇမူၼ်း မၵ်ႉၶွၼ်မၵ်ႉႁၢၼ်ပေႃႈ မၵ်ႉၶွၼ်မၵ်ႉႁၢၼ်မႄႈ မၵ်ႉၶွၼ်မၵ်ႉႁၢၼ်ယၵ်ႉတူၺ်းငဝ်း လႆႈၵဵပ်းၼႂ်းလိူၼ်သီႇမူၼ်း။ ပၢႆဢမ်ႇပေႃးလႆႈၸုၵ်းမုၼ်း ပဝ်ႇၶႃႇထႃႇသၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်ယဝ်ႉ ႁဝ်းၸင်ႇၵွႆႈမႃးဢဝ်ယွၼ်းၵၼ်ႇတေႃး ဝၼ်းတီႈႁဝ်းတေတၢႆ ႁဝ်းၸင်ႇၵွႆႈဢဝ်မႃးယွၼ်းၵၼ်ႇတေႃး ဝၼ်းတီႈႁဝ်းတေတၢႆပႅတ်ႈသေလႄႈ ဢၢပ်ႇၼမ်ႉမၵ်ႉၶွၼ်မၵ်ႉႁၢၼ် မၵ်ႉၶွၼ်မၵ်ႉႁၢၼ် တီႈႁဝ်းဢဝ်ၸေႈၼမ်ႉယဝ်ႉ ၽွၵ်ႈၽႅတ်ႈတဵၼ်း ၽႂ်ၸပ်းတဵၼ်းတႆႈ ႁဝ်းမီးၶွင်သုင်းၶွင်သွင်ႇလၵ်းသွင်ႇ ဢဝ်ၽွၵ်ႈၽွၵ်ႈၽႅတ်ႈၽႅတ်ႈယွၼ်းၵၼ်ႇတေႃး ၽွၵ်ႈၽႅတ်ႈတေႃႇၶဵင်ႇၽြႃး ၼႂ်းႁိူၼ်းၼႂ်းယေးၶူဝ်းၵုၼ်ႇႁဝ်း လူဝ်ႇ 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 မၵ်ႉၶွၼ်မၵ်ႉႁၢၼ် လိူၼ်သီႇမူၼ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ႁဝ်းၵႂႃႇမႃးသႃႇပၢင်သွမ်းမႃးၼႄႇ ၵႂႃႇၸွမ်းႁိူၼ်းၸွမ်းယေး တီႈပိူၼ်ႈလႆႈလူႉႁၢႆတၢႆၼႄႇ ၸႃႉၸိူဝ်းၼႆႉ ဢမ်ႇၼၼ် ပဵၼ်မႄႈမၢၼ်း ၵႂႃႇတီႈၼၼ်ႈတီႈၼႆႈ ၵူဝ်ၽီၽိူဝ်ႉၸပ်းမႃး ၸႃႉၸိူဝ်းၼႆႉ ႁႂ်ႈဢဝ်မၵ်ႉၶွၼ်မၵ်ႉႁၢၼ်ၼၼ်ႉၼႃႇ ဢၢပ်ႇပႃး ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ မၵ်ႉၶွၼ်မၵ်ႉႁၢၼ် လိူၼ်သီႇမူၼ်း တီႈႁဝ်းလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈလိမ်း မႄႈတႅင် မႄႈတမၢၼ်းၼႆၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉဢေႃႈ။ ၶဝ်ႈၵႂႃႇတီႈၼၼ်ႈ ႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈဢေႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼမ်ႉၵမ်ႉၵဵဝ်ႇ ၸတႃႇဝႃႇသၼႃႇ ၵူၼ်းလုၵ်ႈဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ ပဵၼ်ဝႃႇၸႃႇၼမ်ႉၵႂၢမ်း တီႈမီးတၢင်းသဵတ်ႈၸႃႇၼႆလႄႈ ဢမ်ႇလီၵိၼ်လႃႇထႃႉ ပွင်ႉႁင်းၽႂ်လႂ်လႃးလႃး၊ ပွင်ႉလႃႇထႃႉႁင်းတူဝ်ၸဝ်ႈၵဝ်ႇၵေႃႈ ယႃႇပေလႆႈႁဵတ်း။ ၵူၼ်းႁိမ်းႁွမ်း လုၵ်ႈလၢင်းလုၵ်ႈလၢၼ် တႆးၵေႃႉတႆးသေႇၵေႃႈ ယႃႇပေလႆႈႁဵတ်း။ ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပဵၼ်ၶေးပဵၼ်ထီႇၵေႃႈ ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇထိုင်ၶႃႈ။ ၵူၼ်းဝၼ်းၸၼေႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပုၵ်ႉတႁူး ၵၢင်ၶိုၼ်းဝၼ်းယႃႇႁူႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၼ်းပုၵ်ႉတႁူး ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပုၵ်ႉတႁူး ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇထိုင်ၼေႃႈ။ ယဝ်ႉပၢႆဢမ်ႇပေႃး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၼမ်ႉၵမ်ႉၵဵဝ်ႇ ၸတႃႇ ၵူၼ်းဝၼ်းၸၼေႇ တႃႇလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး မိူင်းတႆးလႄႈမိူင်းထႆးၵေႃႈယဝ်ႉ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လဵင်ႉလႆႈလီၶႃႈ တေဢဝ်ဢႃႇယုင်ႇၶိုၼ်ႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ပီႈၼွင်ႉတၢင်းမိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး ယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ပေႃးတၢင်းဝဵင်းၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တၢင်းထမ်ႈၵဵင်းလၢဝ် ၸႃႇၸိူဝ်းၼႆႉ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ။ သႅင်ႇပိူၼ်ႈပိၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်း ပွႆးၶဝ်ႈဝႃႇ ပီၼႆႉ ပီႈၼွင်ႉႁဝ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ တၢင်းဝဵင်းႁႅင်ၶႃႈလူး ပေႃႈၸေးလေး တေၵႂႃႇပုၵ်ႈၸေႃႇလႆႈတီႈလႂ် ၸွင်ႇပိူၼ်ႈပိၵ်ႉသႅင်ႇ ၼႂ်းဝဵင်းႁႅင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈ။ ပေႃးလုၵ်ႉၵဵင်းမႆႇၵႂႃႇ တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉတၢင်းႁူင်းယႃ လုၵ်ႉတၢင်းပဵင်းလူင်မႃး တေယူႇၽၢႆႇသၢႆႉမိုဝ်းၶႃႈ။ ၸပ်းတၢင်းလူင်ၼႆႉ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈ ၵႂႃႇတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႇလူၺ်ႈၵမ်တႅမ်ႈ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉဢေႃႈ။ တႃႇဝုၼ်ႇပုၼ်ႈၽွၼ်း မႄႈလဵင်ႉႁဝ်းၶႃႈ တီႈယူႇတၢင်းၵဵင်းႁၢႆး ပေႃႈလဵင်ႉတၢင်းဝဵင်းပႃႇပဝ်ႇ မႄႈလဵင်ႉတၢင်းမႄႈၶၸၢၼ် ပုင်ႇၼမ်ႉမႆႈ သႅင်ႇပိူၼ်ႈပိၵ်ႉၶႃႈ ၵႂႃႇပုၵ်ႈၸေႃႇလႆႈ။ မိူၼ်ၼင်ႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း PTT ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈပိၵ်ႉႁေဝၼ်းဢႃႉ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈ။ ၵူၺ်းၼႃႇဝႃႈ ယႃႇပေပႂ်ႉထႃႈ ဝၼ်းဢင်းၵၢၼ်းတီႈ 1 ၵိုင်ႉၵၢင်ႉ ၵလိူတ်ႈၵလၢတ်ႈ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈ ၵွပ်ႈပိူဝ်ႈဝႃႈ ၸိူဝ်ႉၸႃႉ ၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ပိူၼ်ႈတေၵျိူဝ်းၸႃး ပုၵ်ႈၸေႃႇတႆးၵၼ်တင်းၼမ်။ ဢမ်ႇဝႃႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၵူၼ်းယူၼ်းၵူၼ်းမိူင်း ယဝ်ႉၵေႃႈ ပီႈၼွင်ႉပလွင်ပဢူဝ်း ပီႈၼွင်ႉၶႄႇ ပီႈၼွင်ႉၵလႃး ပိူၼ်ႈၵျိူဝ်းၸႃး ပိူၼ်ႈပုၵ်ႈၸေႃႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢႆဢမ်ႇပေႃးဝၼ်းၶဝ်ႈဝႃႈ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇလႃႈလႃႈ။ ပေႃးၸိူင်ႉၼင်ႇၼၼ် လႆႈယူႇၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တႃႇတႆးဢဝ်ၸူၵ်ႈဢဝ်လၢပ်ႈ တႆးၵၼ်ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈၵၢင်ၶမ်ႈလီ ၵွပ်ႈပိူဝ်ႈဝႃႈ ထီႇၶႄႇမိူင်းထႆး တေဢွၵ်ႇဝၼ်းတၼင်းလႃး ဝၼ်းၸၼ်တီႈ 31 ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်လႆႈၶႃႈ။ မိူဝ်ႈၼႆႉဝၼ်းၸၼ်ၼႆႉဝၼ်းသဝ် ႁဝ်းၶႃႈထွမ်ႇငိၼ်းၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ထႅင်ႈပုၵ်ႈၼိုင်ႈသေလႄႈ ၼမ်းၵႂၢမ်းၶွင် ၸၢႆးသၢႆမၢဝ်း ပေႃႈ ၵၼ်တေႃႇတေႃႇၶႃႈ ၸၢႆးလွၼ်ႉမွၼ်း ပေႃႈထဝ်ႈလွၼ်ႉမွၼ်း မိူဝ်ႈလဵဝ်ပိူၼ်ႈပဵၼ်ပေႃႈထဝ်ႈဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ထွမ်ႇငိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မႂ်ႇသုင်ၼႃႇ ယၢမ်းလဵဝ်ၼႆႉ ၵၢၼ်တီႈပႆႇတူၺ်းပႆႇသၢင်ႈၼႆႉ ပီႈၸႃႉ ပႆႇသၢင်ႈမႃးထၢမ်ၼွင်ႉၼၼ်ႉ ၶေႃႈၵႂၢမ်းတီႈၶႂ်ႈလၢတ်ႈၼႄၼွင်ႉ မီးၸိူင်ႉၼႆၼႆႉ ပေႃးတီႈၼွင်ႉဢိူၺ်း ပေႃးဢၼ်ၵၢၼ်ႁဝ်းၸဵဝ်းတၼ်း ၽၼ်းသႂ်ၼႂ်းၼႃး မႃးထိုင်ႁိူၼ်းယေးယဝ်ႉယၢမ်းမၼ်းၼၼ်ႉ တီႈၸၢင်ႈၶိုၼ်ႈပွင်လၵ်းသွင် တွင်ႈယွၼ်းလဵၵ်းမွၼ်း သူၺ်ႇသိင်ႇႁၢၼ် မီးၵႃႈၽူဝ်ၶၼ် ဢၼ်ၼႆႉလဝ်ႈပႂ်ႉႁဝ်း ထႃႈမွင်းယူႇၸႂ် ပီႈၽႅဝ်မႃး ၼႃႈၽႅဝ်မႃး မိူဝ်ႈလဵဝ်ႁႂ်ႈဢွၼ်ၼႃႈဢွၼ်ၵေႃႈ ပႆဢဝ်ပႆတူဝ် ၽွင်းသူယၢမ်းၼႆႉ ၶမ်းမိူဝ်ႈလဝ်ႈ ယႃႇၸႂ်ပိူင်လႃႈလႃႈ။ ၽႂ်ၶႂ်ႈမႃးယႃႉၵဝ်ႁၵ်ႉၶဝ် ၼွင်ႉယႃႇထွမ်ႇၵႂၢမ်းပိူၼ်ႈၵူၼ်းလႂ်ၼႃႇပီႈၼႃႇ။ ၼွင်ႉဢိူၺ်း ၸူဝ်ႈယၢမ်းပီႈႁဵတ်းၵၢၼ်ႁႆႈၵၢၼ်ၼႃးဢွၼ်ႇ ပီႈပႆႇယဝ်ႉပႆႇတူဝ်ႈ ၸူဝ်ႈၶၢဝ်း ၶဝ်ႈပႆႇထိုင်ႁိူၼ်း ၽိူင်းပႆႇထိုင်တၢင်းၼႆႉ ပီႈပႆႇသၢင်ႈမႃးတွင်ႈမႃးထၢမ် ၸွမ်းၼင်ႇၶေႃႈၵႂၢမ်းပီႈလႆႈလၢတ်ႈဝႆႉ ၼွင်ႉၼၼ်ႉ ယႃႇထၢင်ႇၽိတ်းထၢင်ႇပိူင်ႈၼႃႇပီႈၼႃႇ။ ယႃႇၶႂ်ႈသီႇၸဵင်ႇ ယႃႇမႅင်ႇသႂ်ႇၼွင်ႉလႄႇတဵၼ်ႈ မိူၼ်ၸိူင်ႉၶႃႈႁူပ်ႉၺႃးဝႃႈယေႃးပဝ်ႇ ထူဝ်းတွင်ႉဝၼ်းၼႃႇ။ မႂ်းၵေႃႈလႆႈၶႂ်ႈတွင်းထွမ်ႇၵႂၢမ်းပီႈသေဢိတ်း သမ်ႉဝႃႈပီႈၵႂႃႇလႄႇသူၼ် ၽုၵ်ႇလုၵ်ႈႁူၺ်ႇသိူဝ်းဝၢၼ် သွမ်ႈၸႂ်ဢွၼ်ႇၼႆႉ ႁိပ်ႇႁွမ်းၸွမ်း ပွမ်ၼၢင်းလႄႇလွမ်ႁွႆႈသွႆးတိတ်း ႁဵၼ်းသိုဝ်ႈၵေႃႈ ပေႃးဝၢႆးၼႆႉ မၢၼ်ႇမၢၼ်ႇ ႁဝ်းပီႈတေၶိုၼ်ႈမိူဝ်းထၢမ် ႁဝ်းပီႈတေၶိုၼ်ႈမိူဝ်းထၢမ် တီႈ ၸူမ်းသိူဝ်းတႄႉတႄႉၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ သျႄးပၼ်တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈ ၾဵတ်ႉပုၵ်ႉ တႆးထႆး 1980 သျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်လႄႈ တၢင်း လႅင်ႇၶွင်ယူႇထုပ်ႉ ပၢၼ်ၵဝ်ႇပႃး ပႃးၵၼ်သိုပ်ႇသၢၼ် တိုဝ်ႉၵမ်ၸွႆႈထႅမ်တေႃႇၵၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ပေႃႈလုင်းသၢႆမၢဝ်း ပေႃႈထဝ်ႈ ၵၼ်တေႃႇတေႃႇၶႃႈ ပေႃႈလုင်းလွၼ်ႉမွၼ်ႇ ပေႃႈထဝ်ႈလွၼ်ႉမွၼ်ႇ လေႃႇမုၼ်တူၼ်ၸႂ်ပၼ် ၼင်ႇႁိုဝ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆယူႇၵေႃႈယဝ်ႉ ဢဵၼ်ဢၢၼ်းတီႈတေၼႃႈႁိူၼ်းတႃယေး တီႈတေတႄႇၼႃႈႁိူၼ်းတႃယေး ဝၢႆးဢွၵ်ႇဝႃႇ ၽွင်းယၢမ်းဝႃႇ 3 လိူၼ်ဢၼ်ဝႃႈၼၼ်ႉ ၸၢမ်ႇထုင်းၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်မၼ်ႈၵႅၼ်ႇ တႄႇၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်းတီႈမွင်းတၢင်း လုၵ်ႈလၢၼ်ပီႈၼွင်ႉတႆးၵေႃႈ ၵိုင်ႉၵၢင်ႉၵႂႃႇယိူင်ႈပိူၼ်ႈ ယႃႇပေလႆႈယိူင်ႈ ပီႈၼွင်ႉႁဝ်းၶႃႈ။ ၼၢင်းၸိူင်းၸၢႆးၸိူင်း ပိူၼ်ႈပဵၼ်ၵူၼ်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ပိူၼ်ႈပဵၼ်မႁႃႇသထေးလူင်ၸႃႉၸိူဝ်းၼႆႉ မွင်းပွၵ်ႈပိူၼ်ႈပွင်ႇၸႂ် လွင်ႈသႃႇသၼႃႇၼႆလႄႈ ဢလူဝ်ႇလူဝ်ႇလူဝ်ႇ ႁဵတ်းပွႆးယႂ်ႇပွႆးလူင် တႄႇၼႃႈႁိူၼ်းတႃယေး ဢဝ်လုၵ်ႈလၢင်းပဵၼ်ၽူဝ်ပဵၼ်မေးၵၼ် ဢမ်ႇႁိုင်ၶႃႈ ဢမ်ႇတၼ်းလႆႈပီ ဢမ်ႇတၼ်းလႆႈၽၢၵ်ႇပီၸႃႉၸိူဝ်းၼႆႉ မွင်းၵေႃႈယူႇၸွမ်းၵၼ်မႃး လႆႈ 2-3 ပီ 5-6 ပီ ဢမ်ႇတၼ်းထိုင် 10 ပီ မီးလုၵ်ႈမီးလၢင်း မီးၵေႃႉသွင်ၵေႃႉ ႁဵတ်းၵႂႃႇႁဵတ်းမႃး ၵဝ်ပႅတ်ႈမႂ်း မႂ်းပႅတ်ႈၵဝ် ၽူဝ်ၵႂႃႇမီးမေးထႅင်ႈ မေးၵႂႃႇလၵ်ႉလဵၼ်ႈၸူႉထႅင်ႈ ယူႇၸွမ်းၵၼ်လႆႈႁိုင်ၶႃႈ။ ဢမ်ႇၼၼ်ၵေႃႈ မီးလုၵ်ႈလၢင်းဢွၵ်ႇမႃးယဝ်ႉ ပဵၼ်ၵူၼ်းတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ၼႂ်းဝႃႇ 3 လိူၼ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်လႃႈလႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉၵေႃႈ မၼ်းပဵၼ်ၸိူဝ်ႉၽႃလဝ်ႈ ပီႈၼွင်ႉႁဝ်းၶႃႈ မႆႉၽႃလဝ်ႈ ၸိူဝ်ႉၽႃလဝ်ႈ ၸႃႉၸိူဝ်းၼႆႉၵေႃႈ ယိူင်ႈၸွမ်းပိူၼ်ႈၶႃႈ။ ပႅတ်ႈထုင်းၶွင်တူဝ်ၸဝ်ႈၵဝ်ႇသေလႄႈ ၵႂႃႇယိူင်ႈၸွမ်းပိူၼ်ႈၵေႃႈမီးၶႃႈ။ ၵူၺ်းၼႃႇ ၵေႃႈဢမ်ႇလႆႈႁၢမ်ႈသီႈ ပေႃးၸေႇတၼႃႇႁဝ်းၶႂ်ႈ ယူႇလီမၢၵ်ႈမီးၵႂႃႇၼႃႈ ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး ၽူဝ်လႄႈမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၵေႃႈငိူင်ႉဝႄႈၼေႃႈ တူၺ်း ၵျၢင်ႉၵၼ်ဝႃႇ 3 လိူၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁွမ်သိမ်းပိတ်ႉၸေးငိုၼ်းၶမ်း တင်းသွင်ၽၢႆႇ ယိင်းလႄႈၸၢႆး ၸၢႆးလႄႈယိင်းသေလႄႈ ဝၢႆးဢွၵ်ႇဝႃႇ ပေႃးလိူၼ် 12 ၸင်ႇၵွႆႈတႄႇၼႃႈႁိူၼ်းတႃယေးၵၼ် ပၼ်ဢဵၼ်ပၼ်ႁႅင်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃး ပွတ်ႇၸေးလေး တေတႆႈဢဝ်ၸူၵ်ႈဢဝ်လၢပ်ႈ ပုၼ်ႈၼိုင်ႈၶႃႈ ပုၼ်ႈၼိုင်ႈၵေႃႈ တေတႆႈဝၼ်းၶဝ်ႈဝႃႇ ၼႂ်းဝၼ်းဢၢင်ႇၵႃႇတီႈ 1 ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်ႇၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ လႆႈတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႇလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ႁိမ်းႁွမ်းဢိူင်ႇဝဵင်းၶျႆးၶႃႈ ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵႂႃႇပုၵ်ႉၸေႃႇလႆႈတီႈဝၢၼ်ႈတၢႆးတႃႈလေႃႉ မူႇပွၵ်ႉတီႈ 18 သွႆးတီႈ 3 ၶဝ်ႈၵႂႃႇၼႂ်းသွႆး 3 တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၶျႆး ဢမ်ႇၼၼ် တေမႃးတၢင်းတူၵ်းဝဵင်းၵဵင်းႁၢႆး ၵေႃႈၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ယဝ်ႉၵေႃႈ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇပုၵ်ႉၸေႃႇလႆႈတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈယဝ်ႉ ႁႂ်ႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆး ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်း ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ၵၢင်ၼႂ်တဵမ်ၸဝ်ႉ ၽႂ်ၸပ်းတဵၼ်းတႆႈလႆႈ ဢွၼ်တၢင်း 9 မူင်းၵၢင်ၼႂ် တေဢဝ်ဢႃႇယုင်ႈၶိုၼ်ႈ 5 မူင်း 9 မိၼိတ်ႉ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ။ တေဢဝ်ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ဢဝ်ၽႆးၸပ်းလႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဢွၼ်တၢင်း ၸင်ႇၵွႆႈဢဝ်ၽႆးၸပ်းတဵၼ်း လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဢွၼ်တၢင်း တီႈတေဢဝ်ၽႆးၸပ်း ႁႂ်ႈဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၸႂ်ႉမွၵ်ႇထႅင်ႈလူင် ယူဝ်းယူဝ်း ၽွၵ်ႈၽွၵ်ႈၽႅတ်ႈၽႅတ်ႈ တီႈလႅမ်ႈတဵၼ်း ၸင်ႇၵွႆႈဢဝ်ၽႆးၸပ်းတဵၼ်းတႆႈ။ ၶိူင်ႈၵူဝ်းၵႂၢႆႇ မီးမွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ ႁႃႈလူင် ပေႃးပဵၼ်မွၵ်ႇတေႇဝႃႇ မွၵ်ႇၸေႇတဝႃႇ သမ်ႉၶႅၼ်းလီ။ ဢမ်ႇၼၼ် ၸႂ်ႉမွၵ်ႇၵမ်ႈၵေႃႇ မွၵ်ႇႁဵဝ်းငိုၼ်း မွၵ်ႇၶဝ်ႈတႅၵ်ႇ ယဝ်ႉၵေႃႈ မွၵ်ႇႁၢင်ၵႆႇ မွၵ်ႇတီႈႁဝ်းဢမ်ႇတၼ်းလီၸႂ်ႉၵူဝ်းၵႂၢႆႇလႃးလႃးၵေႃႈ ပိူၼ်ႈႁွင်ႉဝႃႈ မွၵ်ႇၸမ်ပေႇ။ မွၵ်ႇၸမ်ပေႇ မၼ်းပဵၼ်မွၵ်ႇသဝ်းမွင် မၼ်းဢမ်ႇၸႂ်ႈမွၵ်ႇၵူဝ်းၵႂၢႆႇ ပဵၼ်ၼင်ႇၼႆၶႃႈ ငိူင်ႉဝႄႈၼေႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ ႁဝ်းၶႃႈၵေႃႈ ႁႅၼ်းသႂ်ႇၼႂ်းပႃႈၼႂ်းၽိူၼ် ၼႂ်းဝၢၼ်ႇၽီလီ ၼႂ်းဝၢၼ်ႇပျႃးၵေႃႈလႆႈ တႅမ်ႈၸိုဝ်ႈၼႃႇမၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်းတဵၼ်း ၵႂၵ်းၸေႈၽိူၵ်ႇၸေႈလိူင်ၸေႈမၢၼ်ႇဢွၵ်ႇပႅတ်ႈသေလႄႈ တႅမ်ႈၼႃႇမၸိုဝ်ႈသဵင်သႂ်ႇတီႈလႅမ်တဵၼ်း လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈထႆးၵေႃႈလႆႈ တႅမ်ႈပုၵ်ႈၸေႃႇၵမ်ႇ တႅမ်ႈမႃးပႃး တႅမ်ႈတေဢဝ်ပၢႆတဵၼ်းၵႂႃႇတၢင်းငဝ်းတဵၼ်း ႁၢင်ႈႁႅၼ်းသႂ်ႇၼႂ်းပႃႈၼႂ်းၽိူၼ် ဝၢၼ်ႇၽီလီ ဝၢၼ်ႇပျႃးသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် သူးတွင်းတိူင်ႇတေႃႇၼႃႈၶိင်ႇၽြႃး။ သူးတွင်းတိူင်ႇယဝ်ႉ ဢဝ်ပၢၼ်ႇဢဝ်ၽိူၼ် တမ်းဝႆႉတီႈၶိင်ႇၽြႃးသေလႄႈ ယိပ်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈလႅမ်ႈ ဢဝ်ၽႆးၸပ်းသေလႄႈ ၵႂႃႇမွၵ်ႇလၢတ်ႈၸဝ်ႈတီႈ ဝႃႈဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ႁဝ်းၶႃႈတေပုၵ်ႈၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈဢဝ်တၢင်းယူႇလီ တႆႈဢဝ်တၢင်းမၢၵ်ႈမီး တႆႈဢဝ်လွင်ႈတၢင်း လွင်ႈၽေးလွင်ႈၶေးလွင်ႈၶဵင်ႇ သူးတွင်းတိူင်ႇ ဝႃႇၸႃႇၼမ်ႉၵႂၢမ်း သူးတွင်းလၢတ်ႈဢွၵ်ႇမႃး ပဵၼ်ဝႃႇၸႃႇၼမ်ႉၵႂၢမ်းၵူၼ်း ၵႂၢမ်းလီၵႂၢမ်းမျၢတ်ႈ ယဝ်ႉၵေႃႈ ဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး ပၵ်းဝႆႉတီႈၸဝ်ႈတီႈ ပွၵ်ႈမႃးၼႂ်းႁိူၼ်း ဢဝ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပၵ်းလူင်းၼႂ်းသၢႆး ဢဝ်သၢႆႁူၺ်ႈသၢႆလွႆ ယႅမ်ႈၼမ်ႉသႂ်ႇၼႂ်းပၢၼ်ႇၼႂ်းၽိူၼ် ဢဝ်ၶူင်ဢဝ်ၽိူၼ်မႃးတမ်းယၢၼ်ၵႆ ၼႃႈၶိင်ႇၽြႃးသေလႄႈ ဢဝ်တဵၼ်းလႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ပၵ်းလူင်းၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶိင်ႇၽြႃး လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ပၵ်းလူင်းၽၢႆႇၶႂႃမိုဝ်း ဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽွၵ်ႈၽႅတ်ႈၽႅတ်ႈ တီႈတဵၼ်းသေလႄႈ ၸင်ႇၵွႆႈၽႆးၸပ်းတဵၼ်းတႆႈ။ ၽႆးၸပ်းတဵၼ်းတႆႈယဝ်ႉ ႁဝ်းၵေႃႈသူးတွင်းတိူင်ႇၶႃႈ ပီႈၼွင်ႉႁဝ်းၶႃႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ႁဝ်း တီႈဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း ဢမ်ႇလႆႈၽိတ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇ တီႈႁဝ်းပၢတ်ႈထၼႃႇ တီႈလႆႈယွၼ်းသူးတွင်းတိူင်ႇ ၶႅၼ်းတေႃႈႁႂ်ႈသြႃႇသမႃး ၸဵဝ်းလႆႈၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ၽူႈမီးၼႃႇမၸိုဝ်ႈသဵင် ယူႇၼႂ်းလႅမ်ႈတဵၼ်း ၵႂၢမ်းၸႃႇၸိူဝ်းၼႆႉ မၼ်းဢမ်ႇၸႂ်ႈယူႇယၢၼ်ၵႆႁဝ်း မၼ်းဢမ်ႇၽိတ်းၽြႃးတြႃးသင်ႇၶႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ႁဝ်းၶႂ်ႈလႆႈတၢင်းယူႇလီ သူးတွင်းတၢင်းယူႇလီ သူးတွင်းတၢင်းမၢၵ်ႈမီး ၵေႃႈႁႂ်ႈတိူင်ႇၵၢဝ်ႇလွင်ႈတၢင်းမၢၵ်ႈမီး လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ႁဝ်းၵေႃႈတိူင်ႇၵၢဝ်ႇလွင်ႈၸူၵ်ႈလွင်ႈလၢပ်ႈ ၵွပ်ႈပိူဝ်ႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၼႂ်းဝဵင်းလႆႈတီႈလဵဝ်ၶႃႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပေႃးတၢင်းၼွၵ်ႈဝဵင်း တီႈႁၢင်ႈၶျၢတ်ႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်ႇ ၸႃႉၸိူဝ်းၼႆႉၶႃႈ။ ၵႂႃႇတီႈၼူၼ်းထပူႇရီႇ ၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းပေႃႈၸေးလေးပၢၼ်ၶဝ် ဢမ်ႇၶႂ်ႈပီႈၼွင်ႉႁဝ်းၶႃႈ လႆႈၵၢတ်ႇလႆႈၵျႃႉ တႃႇလုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး တီႈႁဝ်းၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈမီးတၢင်းၵျၢမ်ႇမႃႇၶတ်းၸႂ်သေလႄႈ ၶမ်ႈၼႂ်ဢၼ်ဝႃႈၼၼ်ႉ ႁႂ်ႈလႆႈႁူပ်ႉထူပ်း တၢင်းသဵတ်ႈၸႃႇတြႃး တၢင်းႁိူဝ်ႈႁိူင်းပိူင်သႂ် ၵႃႇယ ဝၸီႇ မၼေႃးၵၢမ်ႇ ၼႃႈႁိူၼ်းတႃယေး ၸီးပွႆးယေး ၼႃႈၵၢၼ် ၼင်ႇႁိုဝ်တေလႆႈၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ ဝၼ်းဢင်းၵႃႇတီႈ 1 ပဵၼ်ဝၼ်းလိူၼ်မႂ်ႇ 15 ၶမ်ႈ လိူၼ် 8 မူၼ်း တုတိယ ဝၼ်းၶဝ်ႈဝႃႇ ၶွင်တၵႃႇ ၵူၼ်းၼႂ်းဝၢၼ်ႈၼႂ်းမိူင်း။ ဝၼ်းၼၼ်ႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် လႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းတႄႇငဝ်ႈ တႄႇတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးရတၼၵႅဝ်ႈၸဝ်ႈတင်းသၢမ်ပႃး။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢွင်ႇပဵၼ်ၽြႃးပဵၼ်ၸဝ်ႈ ၼႂ်းလိူၼ် 6 မူၼ်း ၼႂ်းၽွင်းယၢမ်း တႄႇဢဝ်လိူၼ် 6 မူၼ်း တေႃႇပေႃးမႃးထိုင်လိူၼ် 8 မူၼ်း ၼႂ်းၸဵတ်းဝူင်ႈၼႃႇ။ ၸဝ်ႈႁဝ်းၵျၢမ်ႇမႃႇၶတ်းၸႂ်ၶမ်ႈၼႂ် လႆႈမီးတၢင်းၵျၢမ်ႇမႃႇၶတ်းၸႂ် ၵျၢင်ႉၵမ်ယူႇတႃႇသေႇ။ တေႃႇပေႃးလႆႈမႃးထိုင်လိူၼ်ပႅတ်ႇမူၼ်းၼႆလႄႈ ၸဝ်ႈႁဝ်းၶႃႈၵေႃႈ လႆႈမႃးႁေႃးတြႃး ၸိုဝ်ႈဝႃႈ ထမ်ႇမၸၵ်ႉၵပဝတ်ႉတၼသုတ်ႈ မဵတ်ႉတႃႇမင်ႇၵလႃႇ ႁေႃးပၼ် ပိၼ်ႇၸဝၵ်ႉၶီႇတင်းႁႃႈ။ ဢွၼ်တၢင်းတႄႉ ပိၼ်ႇၸဝၵ်ႉၶီႇတင်းႁႃႈ ၵေႃႈထၢင်ႇလဵၵ်ႉထိူမ်လူင် တေႃႇပုတ်ႉထၵေႃးတမၽြႃး ၵွပ်ႈပိူဝ်ႈဝႃႈ ပိၼ်ႇၸဝၵ်ႉၶီႇတင်းႁႃႈ လႆႈၵႂႃႇႁူပ်ႉထူပ်းၺႃး ပၢၼ်ၽြႃးပဵၼ်ၸဝ်ႈ တိုၵ်ႉၵျၢင်ႉတိုၵ်ႉၵမ်ယူႇၼၼ်ႉ။ မိူဝ်ႈဢွၼ်တၢင်း ၸဝ်ႈႁဝ်း ဢဵၼ်းဢၢၼ်းတီႈတဵမ် ၵိၼ်သုင်းယဝ်ႉ လွင်ႈၼမ်ႉၶဝ်ႈသွမ်းၽၵ်းသွမ်း ၵူၺ်းၼႃႇဝႃႈ ၼၢင်းသုၸႃႇတႃႇ လႆႈမႃးလူႇပၼ်ၼႆလႄႈ ပိၼ်ႇၸဝၵ်ႉၶီႇတင်းႁႃႈ ၵေႃႈလႆႈယုမ်ႇယမ်ၽိတ်း ၼပ်ႉယမ်ၽိတ်းထၢင်ႇ ၽိတ်းတေႃႇပုတ်ႉထၵေႃးတမၽြႃးဝႃႈ ဢူဝ်း မၼ်းဢမ်ႇၸႂ်ႈဝႃႈ မၼ်းဢမ်ႇလႆႈပဵၼ်ၽြႃးဝႃႈ ၵျၢင်ႉၵမ်တႄႉ ၶိုၼ်းမႃးၵိၼ်မႃးသုင်း မႃးသုင်းၼမ်ႉ မႃးၵိၼ်ၶဝ်ႈ မႃးသုင်းသွမ်းယဝ်ႉ။ ပိၼ်ႇၸဝၵ်ႉၶီႇတင်းႁႃႈၵေႃႈ လႆႈပႃးၵၼ်ပၢႆႈၵႂႃႇသေလႄႈ ၵမ်းလိုၼ်းသုတ်း ပုတ်ႉထၵေႃးတမၽြႃး ၵျၢင်ႉၵမ်ဢွင်ႇမႅင်ႇပဵၼ်ၽြႃးယဝ်ႉ။ ၸဝ်ႈႁဝ်းၶႃႈ လႆႈၸႂႃႉၵႂႃႇႁူပ်ႉထူပ်းၺႃး ပိၼ်ႇၸဝၵ်ႉၶီႇတင်းႁႃႈ။ ၵမ်းဢွၼ်တၢင်းတႄႉ ထၢင်ႇလဵၵ်ႉထိူမ်လူင် ႁဵတ်းၵႂႃႇႁဵတ်းမႃး ပုတ်ႉထၵေႃးတမၽြႃး လႆႈပျႃးၼႄတြႃး ၸိုဝ်ႈဝႃႈ ထမ်ႇမၸၵ်ႉၵဝတ်ႉတၼသုတ်ႈ ဢၼ်ၼႆႉၼႆလႄႈ ႁဵတ်းႁႂ်ႈ ပိၼ်ႇၸဝၵ်ႉၶီႇတင်းႁႃႈ လႆႈမၢၵ်ႇတႃမုင်ႈႁၼ် သဵတ်ႈၸႃႇတြႃး ထမ်ႇမတြႃး တီႈၽြႃးပဵၼ်ၸဝ်ႈ ဢေႃးဝႃႇတ သင်ႇသွၼ်သုင်းမႃးပၼ် လႆႈမုင်ႈႁၼ်တၢင်းဢယေးယႂ်ႇသေလႄႈ ၵမ်းလိုၼ်းသုတ်းမႃးၵေႃႈ ယွၼ်းၶၢမ်ႇပဵၼ်ၸၢင်ႉပႃးဢွၼ်တၢင်းသုတ်း ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဵတ်းႁႂ်ႈဝၼ်းၼၼ်ႉ မီးၽြႃးယဝ်ႉ မီးတြႃး ၵေႃႈလႆႈႁေႃးတြႃး ယဝ်ႉၵေႃႈမီးသင်ႇၶႃႇ ၼိုင်ႈၼႂ်း ပိၼ်ႇၸဝၵ်ႉၶီႇ ပိၼ်ႇၸဝၵ်ႉၶီႇတင်းႁႃႈ လႆႈယွၼ်းၶၢမ်ႇပဵၼ်ၸၢင်ႉၼႆလႄႈ ႁဵတ်းႁႂ်ႈမီးသင်ႇၶႃႇၶိုၼ်ႈၼႂ်းဝၼ်းၼၼ်ႉ ပဵၼ်ဢၼ်ဝႃႈ ၸေႇၸုင်ႇလွင်ႈသႃႇသၼႃႇ မီးပုတ်ႉထ မီးထမ်ႇမ မီးသင်ႇၶႃႇ ပဵၼ်ၼင်ႇၼႆၶႃႈ။ တင်းတႄႇတင်းၵေႃႇတင်းပုၵ်ႉတင်းပၢၼ်ပဵၼ်ၵူၼ်း ႁဝ်းပဵၼ်ၵူၼ်းလမ် ၵိၼ်ၶဝ်ႈသၢမ်တႃႇၵေႃႈယဝ်ႉ ႁဝ်းယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ တင်းတႄႇတင်းၵေႃႇတင်းပုၵ်ႉတင်း မၼ်းတေပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉႁဝ်းၶႃႈ ဝၼ်းၶဝ်ဝႃႈ ဢယေးယႂ်ႇၼႃႇ ၽူႈလႂ်ၸဝ်ႈလႂ်ၵေႃႉလႂ် လႆႈသၢင်ႈပႃႇရမီႇၵေႃႈယဝ်ႉ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈၼွၼ်းၵၢၼ်ၼွၼ်းၵျွင်းၵေႃႈယဝ်ႉ လႆႈဝႆႈၽြႃးၼင်ႈၵမ်ႇမထၢၼ်း လႆႈသၢင်ႈတႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇၵေႃႈယဝ်ႉ ပၢႆပေႃးၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈယုမ်ႇယမ်ၼပ်ႉယမ်ၼႂ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ႁႂ်ႈလႆႈပုၵ်ႈၸေႃႇမႃးၵူဝ်းၵႆႇတႆႈၵၼ် ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းဢင်းၵႃႇတီႈ 1 ပဵၼ်ဝၼ်းၶဝ်ဝႃႈ ၽႂ်ၸပ်းတဵၼ်းတႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈတႃႈတႃႈလေႃႉၶႃႈ။ ဢၼ်ၵၼ်ႇတေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမႄႈႁွင်ႈသွၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈ ၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႆႉငႄႉလွႆၶေႃ တၢင်းမႄႈႁွင်ႈသွၼ်ၶႃႈ။ ဝၢၼ်ႈရၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵူဝ်းၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ပုၵ်ႈၸေႃႇတီႈၼၼ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း။ မိူဝ်ႈၽုၵ်ႈ တေၵႂႃႇတီႈၵျွင်းဝတ်ႉၽြႃးသိင် ပေႃႈၸေးလေး လႆႈၶႃႈ ၽုၺ်ႇၵူႈမိူဝ်ႈၵူႈဝၼ်းၼေႃႈ။ ၵူၺ်းၼႃႇ ယႃႇပေထိူင်းၼေႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ ၼႂ်းဝဵင်းၵဵင်းမႆႇ ၵူၼ်းမၼ်းၵိုၼ်းၼႃႇၼေႃႈ။ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈၼႃႈ။ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ ၸႂ်ႈၼေႃႈ။ ယဝ်ႉၵေႃႈ ပေႃးၵႄႈၵၢင်ဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ် ဝၼ်းတိတ်ႉ တီႈ 30 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း 8 မႂ်ႇၶိုၼ်ႈ 8 တုတိယ မႂ်ႇၶိုၼ်ႈ 13 ၶမ်ႈ ပႄႇၵူႈၸဵင်ႇၼႃႈမိူင်း။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၵေႃႇၵိူတ်ႇပီပၢင်တၢႆး ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်ႉၸၢတ်ႈတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸုတ်ႈယွၼ်းလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ၼမ်လိူင်ႇတူဝ်ႈတွၼ်းၵႂႃႇၼႃႈ ဢဝ်ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႈၼမ်ႉၼွင် ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈၶႃႈ မိူဝ်ႈၽုၵ်ႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းႁူၺ်ႈမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁဵတ်းႁႅၵ်ႈဝၢၼ်ႈဢွၼ်တၢင်းသုတ်း လွင်ႈႁႆႈၼႃးသူၼ်။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်း ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေး ၶဵၼ်ဢွၵ်ႇဝၢၼ်ႈဢွၵ်ႇမိူင်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး လွင်ႈၽုၵ်ႇသွမ်ႈဢဝ်ႁူဝ် ထူဝ်ႇလိၼ်ၶိင်းဢႃႇလူး တီႈယူႇၼႂ်းလိၼ်လႆႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းမႁႃႇသရေႃးၵႃႉ ထၢႆႇတူတ်ႇဢဝ် ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်းတိၼ်ၼဵပ်းမိုဝ်း လႆႈလီၶႃႈ။ ၶိင်ႇၼႃႇလီၵွင်မွင်း ယၢမ်းၽႄႉလုၵ်ႈ ဝၼ်းမိူဝ်ႈၽုၵ်ႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ပဵၼ်ၽွင်းယၢမ်းၸဝ်ႈမႁႃႇသတ်ႉထႃႇ ပိၵ်ႉၵေႇဝတပုင်ႇၼႃႇ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်း ၵၢင်ၶမ်ႈၶႃႈ လႆႈသွင်ၶိင်ႇ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတင်းၵၢင်ၼႂ်လႄႈၵၢင်ၶမ်ႈ။ ပီႈၼွင်ႉတၢင်းမိူင်းတႆး လႄႈ လႅမ်ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ် 8 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵပ်းသိုပ်ႇလႆႈတၢင်းမိူင်းတႆး ၶွင်တႄႉတႄႉ ၵူၺ်းၼႃႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တႆႈဢဝ်ၸူၵ်ႈဢဝ်လၢပ်ႈၶႃႈ ၵူၺ်းၼႃႇ တီႈဢမ်ႇလီၵၢတ်ႈလီၵျႃႉၵေႃႈ ဝၼ်းဢၢင်ႇၵႃႇတီႈၼိုင်ႈ ဝၼ်းၶဝ်ႈဝႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ႁႂ်ႈၼုင်ႈၶူဝ်းလဵင်း သီလႅင် သီၶၢဝ် ၶၢဝ်ထဝ်ႈ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၸႃႉၸိူဝ်းၼႆႉ ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပီႈၼွင်ႉႁဝ်းၶႃႈ။ ဢဝ်ၼမ်ႉမူတ်းၼမ်ႉသႂ် လူပ်ႉၵွၵ်းႁူဝ် ၶိုၼ်ႈၼႃႈၽၢၵ်ႇ သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၶႂႃ ပဵၼ်ပုၼ်ႈၽွၼ်းလီၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽၢတ်ႇႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေး ဢဝ်ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွႃႉလူင်းမႃး ၵျွၼ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ လႆႈၸၢမ်းၸေးၸိမ်ႇ တၢင်းသုၶၶျၢမ်းသႃႇ မၢၵ်ႈမီးငိုၼ်းၶမ်း ပိတ်ႉၸေးၼမ်လိူင်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။